သူမၼ်ႈၸႂ်လႆႈယူႇႁႃႉဝႃႈ ဢၢႆႈငိူဝ်ႈၵေႃႉၼႆႉ ပဵၼ်ၸဝ်ႈပၢႆးမွၼ်း ဢၼ်ၵတ်ႉၶႅၼ်ႇ ဢၼ်ဝႃႈၼၼ်ႉ။ တေးဝိတ်ႉ လၢတ်ႈသင်ဢမ်ႇဢွၵ်ႇ။ သူတေႁၵ်ႉၶၢမ်ႇလွင်ႈႁဵတ်းသၢင်ႈၶွင်ၶဝ်လႆႈယူႇႁႃႉ။ ပေႃးမိူဝ်းၽႅဝ်ႁိူၼ်း တေးဝိတ်ႉၵေႃႈ ဝူၼ်ႉဝႃႈ တေလၢတ်ႈတေႃႇၵၼ်တင်း မိတ်ႉသတႃႇပိၼ်ႇ။ ၵူၺ်းယူႇယူႇၵေႃႈ မီးၽူႈယႂ်ႇၵူၼ်းလူင် လႄႈ မေးၼၢင်းမၼ်း မႃးႁႃထိုင်တီႈႁိူၼ်း။ မႄႈၸဝ်ႈႁိူၼ်းၶွင်တေးဝိတ်ႉ ဢမ်ႇယူႇႁိူၼ်း။ မိတ်ႉသတႃႇပိၼ်ႇ ၶတ်းၸႂ်လႆႈႁဵတ်းတၢင်းၵိၼ်လဵင်ႉၶႅၵ်ႇ။ ၽူႈၸၢႆးသွင်ၵေႃႉ လႆႈဢဝ်ၵႆႇတူဝ်လိုၼ်းသုတ်း ၶဝ်ႈၵႂႃႇယူႇၼႂ်းမၢႆႇၶရူဝ်ႇဝဵပ်ႉ။ သိုပ်ႇၼၼ်ႉၵေႃႈ ၼင်ႈပႂ်ႉၵိၼ်ၶဝ်ႈၶမ်ႈ တီႈႁွင်ႈႁပ်ႉၶႅၵ်ႇ။ ယူႇယူႇၵေႃႈ မီးသဵင်ပႅၵ်ႇပိူင်ႈ မေႃးမႃးတီႈႁွင်ႈမိုဝ်ႉ။ မိတ်ႉသတႃႇပိၼ်ႇ ၶဝ်ႈၵႂႃႇတူၺ်း။ သိုပ်ႇၼၼ်ႉၵေႃႈ မိူဝ်ႈၶဝ်ႁၼ်ႁွင်ႈႁုင်မိုဝ်ႉ တီႈမူၺ်ႇဢၢင်ႈလႄႈ ႁၼ်မိတ်ႉသတႃႇပိၼ်ႇ မိူၼ်လုၵ်ႈဢွၼ်ႇ။ တေးဝိတ်ႉၵေႃႈ ထၢင်ႇထိူမ်ၶိုၼ်ႈမႃးၵမ်းလဵဝ်။ ၵူၼ်းၵေႃႉတီႈၸုၵ်းယူႇတေႃႇၼႃႈၶဝ် ၸႂ်ႈၸဝ်ႈပၢႆးမွၼ်းတႄႉယူႇႁႃႉၼႆ ၶဝ်ၸင်ႇတင်ႈၶေႃႈထၢမ် တႃႇယိုၼ်ယၼ်လွင်ႈတႄႉ။ တႃႇဝိၼ်ႇၶျီႇ ၸွင်ႇၸႂ်ႈၽူႈလဵၼ်ႈပၢတ်ႉသၵဵတ်ႉပေႃး ၵူၼ်းၸၢဝ်းဢမေႇရိၵႃႇႁႃႉ။ ၼႆႉပဵၼ်ၶေႃႈထၢမ်တီႈလိုၵ်ႉလမ်ႇတႄႉတႄႉ။ မိတ်ႉသတႃႇပိၼ်ႇ ၸင်ႇဝူၼ်ႉတႄႉဝူၼ်ႉဝႃႈ မွၵ်ႈၵမ်းၼိုင်ႈ ယဝ်ႉၸင်ႇမၼ်ႈၸႂ်သေ တွပ်ႇဝႃႈ ဢိူဝ်ႈယဝ်ႉ။ မိူဝ်ႈလဵဝ်ၼႆႉ တေးဝိတ်ႉၵေႃႈ ပေႃးၶႂ်ႈပဵၼ်လူမ်း။ ၶဝ်ဝူၼ်ႉဢမ်ႇထိုင်တႄႉတႄႉ ဝႃႈၽူႈလူင်ႉလႅၼ်ႇ တီႈဢၼ်ႁွင်ႈၼႄပိုၼ်း မိူင်းဢင်းၵိတ်ႉသူင်ႇမႃး သမ်ႉဢမ်ႇမီးတၢင်းႁူႉ လွင်ႈၶၢမ်ႇပိုၼ်ႉ လွင်ႈပၢႆးမွၼ်းသင်။ မိူဝ်ႈလဵဝ်ၼႆႉ တေလႅၵ်ႈၵေႃႉမၼ်းၵေႃႈ တေဢမ်ႇတၼ်းယဝ်ႉ။ ၸင်ႇတႅပ်းတတ်းသဵၼ်ႈၸႂ် ႁႂ်ႈမိတ်ႉသတႃႇပိၼ်ႇ ၵၢဝ်ႇလၢတ်ႈလွင်ႈပိုတ်ႇပၢင်ပွႆး ၼႂ်း 2-3 ဝၼ်းတီႈတေထိုင်ၼႆႉ။ တွၼ်ႈၸဝ်ႉဝၼ်းမႂ်ႇ ၶႅပ်းႁၢင်ႈၸိုဝ်ႈလိုဝ်းလင် ဢၼ်ၶိုၵ်ႉတၼ်းၵမ်ႇၽႃႇ တီႈၵူၼ်းမိူင်းဢမေႇရိၵႃႇၵေႃႉၼိုင်ႈ သိုဝ်ႉမႃးတီႈၾရၢင်ႇသဵတ်ႈ မႃးထိုင်ႁွင်ႈၼႄပိုၼ်းပၢႆးမွၼ်း လွတ်ႉဢႅင်ႇၵျႄႇလိတ်ႉ။ ႁၼ်ၽူႈၵေႃႉၸူမ်းသိူဝ်း မိတ်ႉသတႃႇပိၼ်ႇ ၶူၺ်ႉႁၼ်ထိုင်လွင်ႈငမ်းငဝ်းတႄႉတႄႉ ဢၼ်တႃႇတေၶဝ်ႈႁူမ်ႈပၢင်ၵုမ် လွင်ႈၵၢၼ်လုမ်းလႃး လွင်ႈလွတ်ႈၽေး။ ၽူႈၵေႃႉၸင်ႇႁိပ်ႈၼႅတ်ႈပႆဢွၵ်ႇၵႂႃႇ။ ၵူၺ်းၵႃႈ ၽူႈယႂ်ႇၵူၼ်းလူင် သင်ႇႁႂ်ႈမိတ်ႉသတႃႇပိၼ်ႇသိုပ်ႇယူႇ။ ၽူႈယႂ်ႇၵူၼ်းလူင် ၶႂ်ႈႁႂ်ႈၶဝ်လႆႈႁၼ်ၶႅပ်းႁၢင်ႈယူႇၵေႃႉလဵဝ် ၽိူဝ်ႇတေႁႃလႆႈဢၢႆႇတီႇယႃႇလီလီ။ ပေႃးထိုင်ၶၢဝ်းယၢမ်းလၢတ်ႈပိုတ်ႇပၢင်ပွႆးမႃး မိတ်ႉသတႃႇပိၼ်ႇထွမ်ႇယူႇ။ ၶဝ်လႆႈၶဝ်ႈၵႂႃႇတူၺ်းၶႅပ်းႁၢင်ႈၸမ်ၸမ် လႄႈ ယင်းၸႂ်ႉမိုဝ်းမၼ်း တွႆႇတူၺ်းတီႈၶွပ်ႇၶႅပ်းႁၢင်ႈၼၼ်ႉထႅင်ႈၵွၼ်ႇ။ ၼမ်ႉလီ ၶွပ်ႇၶႅပ်းႁၢင်ႈၼႆႉၵေႃႈ ဢမ်ႇႁၢင်ႈႁၢႆႉၼင်ႇၵဝ်ႇလူး။ ဢမ်ႇဢၢပ်ႈတေမီးၵႃႈၶၼ်သုင်ထိုင် 50 လၢၼ်ႉတေႃႇလႃႇ။ ၽူႈယႂ်ႇသင်ႇႁႂ်ႈတူၺ်းလၢႆလၢႆၵူၺ်း ယင်းတိုၵ်ႉ ယင်းပဝ်ႇလူမ်းသႂ်ႇၽူၼ်မုၵ်ႉတီႈၶႅပ်းႁၢင်ႈထႅင်ႈ။ ၽူႈလင်မၼ်းၸင်ႇၶူမ်းသေ ၶဝ်ႁိပ်ႈၼႅတ်ႈဢဝ်မိုဝ်းႁႄႉႁၢမ်ႈ ဢမ်ႇႁႂ်ႈၼမ်ႉမုၵ်ႉမၼ်းလႆဢွၵ်ႇမႃး။ ထိုင်တီႈၼမ်ႉမုၵ်ႉလႄႈၼမ်ႉလၢႆးမၼ်း ပုၵ်းသႂ်ႇၶႅပ်းႁၢင်ႈၼၼ်ႉ မိတ်ႉသတႃႇပိၼ်ႇ ၼႅတ်ႈဢဝ်ၽႃႈမႃးၸဵတ်ႉ။ မိူဝ်ႈမၼ်းၸဵတ်ႉယဝ်ႉ ၸင်ႇႁၼ်ဝႃႈ ၽႃႈၸဵတ်ႉမိုဝ်းသီၶၢဝ်ၼႆႉ ၸပ်းၼမ်ႉမိုၵ်းၼႃႇ။ မၼ်းတူၵ်းၸႂ်ၵႂႃႇတႄႉတႄႉ လူဝ်ႇလႆႈႁဵတ်းၵၢၼ်လၢႆၸၢတ်ႈပၢၼ် ၸင်ႇတေၸႂ်ႉတႅၼ်းၼီႈၼႆႉမူတ်းလႆႈၼႆ။ မိတ်ႉသတႃႇပိၼ်ႇၵေႃႈ သၼ်ႇၵႂႃႇတင်းတူဝ် ၼႅတ်ႈပိၵ်ႉၽၵ်းတူယဝ်ႉ ဢဝ်ၶႅပ်းႁၢင်ႈလူင်း။ သိုပ်ႇၼၼ်ႉၵေႃႈ ၵဵပ်းဝႆႉၼႂ်းတူႈ။ ၶဝ်ၸၢမ်းဢဝ်ၼမ်ႉလၢႆးမၼ်း ၸဵတ်ႉၶႅပ်းႁၢင်ႈၼၼ်ႉ။ ၶဝ်ၸႂ်ႉႁႅင်းၼမ်ၼႃႇပူၼ်ႉတီႈလႄႈ ႁဵတ်းႁႂ်ႈၶႅပ်းႁၢင်ႈၼၼ်ႉ လုတ်ႇဢွၵ်ႇမႃးတီႈၶွပ်ႇမၼ်း။ လိူဝ်သေၼၼ်ႉ ယင်းၸႂ်ႉတိၼ်မၼ်းယဵတ်ႇသႂ်ႇထႅင်ႈ။ ဢမ်ႇမီးတၢင်းလိူၵ်ႈထႅင်ႈယဝ်ႉ။ မိတ်ႉသတႃႇပိၼ်ႇ ၸင်ႇဢဝ်ၶႅပ်းႁၢင်ႈ ႁဵတ်းမိူၼ်ၽိူၼ် တေႃႇၼႃႈၵူၼ်းလၢႆၵေႃႉ။ ၶႅပ်းႁၢင်ႈတီႈမီးၵႃႈၶၼ်ထိုင် 50 လၢၼ်ႉတေႃႇလႃႇ လႆႈဢဝ်ယၢႆႉၵႂႃႇတီႈႁွင်ႈၶိူင်ႈမိုဝ်းလႆႈလူၺ်ႈငၢႆႈငၢႆႈ။ ၶဝ်ယိပ်းဢဝ်တဝ်ႈၼမ်ႉမၼ်းၶိုၼ်ႈမႃး ၸုပ်ႉၽႃႈၶၢဝ်သေ ၸဵတ်ႉၶႅပ်းႁၢင်ႈၼၼ်ႉမဝ်မဝ် ၵေႃႈဢမ်ႇႁၢင်ႈႁၢႆႉၼင်ႇၵဝ်ႇ။ လၢႆသိပ်းသႅၵ်ႉၵၢၼ်ႉသိုပ်ႇမႃး ၶႅပ်းႁၢင်ႈပွၵ်ႈမႃးပဵၼ်ၶိုၼ်းမိူၼ်ၵဝ်ႇယဝ်ႉ။ မိတ်ႉသတႃႇပိၼ်ႇ ၸူမ်းသိူဝ်းၸႂ်တႄႉတႄႉ ဝူၼ်ႉဝႃႈတူဝ်ၵဝ်ႇႁဵတ်းဢွင်ႇမၢၼ်လႆႈယဝ်ႉ။ ၽႂ်တေဝူၼ်ႉဝႃႈ ၼမ်ႉမၼ်းၼၼ်ႉ လိူဝ်သေႁဵတ်းႁႂ်ႈႁွႆးမၼ်းႁၢႆယဝ်ႉ ယင်းႁဵတ်းႁႂ်ႈသီမၼ်းလူႉလႅဝ်ထႅင်ႈ။ မိတ်ႉသတႃႇပိၼ်ႇ ၵူဝ်တႄႉတႄႉ မၼ်းၸင်ႇဢဝ်ၽႃႈၶၢဝ်မႃးၸဵတ်ႉႁႅင်းႁႅင်း။ 50 လၢၼ်ႉတေႃႇလႃႇ ႁၢႆၵႂႃႇၵမ်းဢိတ်းဢိတ်း။ ပိူဝ်ႈတႃႇဢမ်ႇႁႂ်ႈၽႂ်လႆႈႁူႉၸွမ်း မၼ်းၼႅတ်ႈဢဝ်ၶႅပ်းႁၢင်ႈၵႂႃႇဝႆႉၶိုၼ်းတီႈၵဝ်ႇ ပၼ်တၢင်းတေးဝိတ်ႉတေပွၵ်ႈမႃး။ ၶဝ်လွၵ်ႉၽၵ်းတူ လႄႈယင်းလၢၵ်ႈတူၼ်ႈမႆႉမႃးႁႄႉၽၵ်းတူဝႆႉထႅင်ႈ။ ၽၵ်းတူၼႆႉတႄႉ မီးပၼ်ႁႃယဝ်ႉ။ မိူဝ်ႈႁၼ်ၽႃႁွင်ႈမၼ်းပဝ်ႇဝႆႉ တေးဝိတ်ႉၸင်ႇထၢမ်ႁႃၶႅပ်းႁၢင်ႈ။ မိတ်ႉသတႃႇပိၼ်ႇ ၸင်ႇလၢတ်ႈလွင်ႈတႄႉၼႄတေးဝိတ်ႉ။ ဢူဝ်း မႄႈၸဝ်ႈ Oh my God! တေးဝိတ်ႉၼႅတ်ႈႁပ်ႉၽၵ်းတူ။ မိူဝ်ႈလဵဝ်ၶဝ်ပေႃးၶႂ်ႈယွင်ႇယဝ်ႉ။ ၶဝ်ဢမ်ႇတၢင်ႇတၢင်းၽိတ်းၼိူဝ်မိတ်ႉသတႃႇပိၼ်ႇၵူၺ်း ၶဝ်တၢင်ႇတၢင်းၽိတ်းတူဝ်ၵဝ်ႇ။ ႁူႉယူႇယဝ်ႉဝႃႈ မိတ်ႉသတႃႇပိၼ်ႇပဵၼ်ၵူၼ်းငိူဝ်ႈ ပွႆႇႁႂ်ႈၶဝ်ယူႇတီႈၼႆႈၵေႃႉလဵဝ်လႆႈၸိူင်ႉႁိုဝ်။ ပေႃးမီးၵူၼ်းႁူႉလွင်ႈၼႆႉတႄႉ တေးဝိတ်ႉၸၢင်ႈတေတူၵ်းၶွၵ်ႈလႆႈ လႄႈမေးမၼ်းၵေႃႈတေပႅတ်ႈမၼ်း။ လုၵ်ႈလၢင်းၵေႃႈတေဢမ်ႇမီးတီႈယူႇတီႈသဝ်း။ မိူဝ်ႈတိုၵ်ႉဝူၼ်ႉထိုင်ၽွၼ်းယွၼ်ႈဢၼ်တေၸွမ်းမႃး တေးဝိတ်ႉယိူၼ်ႉဢမ်ႇလႆႈ။ မၼ်းဢဝ်ၶႅပ်းႁၢင်ႈဝႆႉ လႄႈဢွၼ်ဢဝ်မိတ်ႉသတႃႇပိၼ်ႇဢွၵ်ႇယၢၼ်မႃးတီႈႁွင်ႈၼႄပိုၼ်း။ ၶမ်ႈၶိုၼ်းၼၼ်ႉ တေးဝိတ်ႉၵိၼ်လဝ်ႈၼမ်တႄႉ။ မိူဝ်ႈပွၵ်ႈထိုင်ႁိူၼ်းၵေႃႈ ႁၼ်မေးၼၢင်းလႄႈလုၵ်ႈလုၵ်ႈ တိုၵ်ႉမွင်းပႂ်ႉယူႇ။ ၵူၺ်းၵႃႈ တေးဝိတ်ႉဢမ်ႇႁတ်းလၢတ်ႈလွင်ႈတီႈၵိူတ်ႇၶိုၼ်ႈ ႁႂ်ႈမေးၼၢင်းမၼ်းႁူႉၸွမ်း။ တူၵ်းၵၢင်ၶိုၼ်းမႃး မိတ်ႉသတႃႇပိၼ်ႇၼွၼ်းၵေႃႈဢမ်ႇလပ်း။ ၶဝ်ပဵၼ်ၵူၼ်းၵေႃႉဢၼ်ႁဵတ်းႁႂ်ႈမုင်ႉႁေႃႁိူၼ်းၶွင်တေးဝိတ်ႉ မီးလွင်ႈသုၵ်ႉယုင်ႈ။ ၶဝ်ဢမ်ႇမီးလွင်ႈသႃႇယႃႇၸႂ်သေဢိတ်း။ ယၢမ်းၼၼ်ႉ လုၵ်ႈၸၢႆးၶွင်တေးဝိတ်ႉ လူင်းမႃးဢဝ်ၼမ်ႉ။ မိူဝ်ႈလႆႈထွမ်ႇတၢင်းႁၼ်ထိုင်လုၵ်ႈဢွၼ်ႇ မိတ်ႉသတႃႇပိၼ်ႇၵေႃႈ ဝူၼ်ႉႁၼ်ဢၢႆႇတီႇယႃႇလီလီ ဢွၵ်ႇၶိုၼ်ႈမႃးၵမ်းလဵဝ်။ ၶဝ်ဢဝ်ၶိူင်ႈမိုဝ်းပႃးသႂ်ႇလင်ၶဝ်သေ ၶၢဝ်းတၢင်းၵႂႃႇတီႈႁွင်ႈၼႄပိုၼ်း။ ဢွၼ်တၢင်းသုတ်း ၶဝ်လႆႈသႂ်ႇယႃၶႃႈမႅင်း ၶဝ်ႈၵႂႃႇတီႈၼႂ်းၼမ်ႉၵိၼ်ၶွင်ၵူၼ်းပႂ်ႉယၢမ်း လႄႈလႅၵ်ႈလၢႆႈတီႈဝႆႉၵၢၵ်ႇသေႃး။ မိူဝ်ႈၵူၼ်းပႂ်ႉယၢမ်း တွင်ႉၸဵပ်းသေ ဢမ်ႇယိူၼ်ႉလႆႈ ၵူၺ်းၵႃႈ သွၵ်ႈႁႃၵႆးသေႃးၵေႃႈဢမ်ႇႁၼ်။ ၵမ်းၼၼ်ႉ မိတ်ႉသတႃႇပိၼ်ႇ ယိပ်းဢဝ် ပူဝ်ႇသတႃႇၼိုင်ႈမႂ် ၵိူဝ်ႉပီႇၵေႇသေ တႅၵ်ႈပၼ်တီးမၼ်း တွႆႇၶႆႇသေ ၸႂ်ႉၶိူင်ႈပဝ်ႇႁႂ်ႈႁႅင်ႈ ဢမ်ႇႁိုင်ဢမ်ႇၼၢၼ်းၵေႃႈတေယဝ်ႉ။ သိုပ်ႇၼၼ်ႉၵေႃႈ လႆႈဢွၵ်ႇယၢၼ်မႃးတီႈႁွင်ႈၼႄပိုၼ်း။ မိူဝ်ႈၼၼ်ႉ ၵူၼ်းပႂ်ႉယၢမ်း တီႈလီၼႃႈဢီးလူၵေႃႈ ယင်းတိုၵ်ႉႁႃၵႆးသေႃးဢမ်ႇပႆႇႁၼ်။ တၢင်ႇၼႂ်ၸဝ်ႉဝၼ်းမႂ်ႇမႃး ၵူႈၵေႃႉလႆႈမႃးႁူမ်ႈတူဝ်ၵၼ်တီႈႁွင်ႈၼႄပိုၼ်း။ ပၢင်ပိုတ်ႇပၢင်ပွႆး တိုၵ်ႉတေတႄႇၶိုၼ်ႈ။ တေးဝိတ်ႉၵူဝ်တႄႉတႄႉ။ ၵူၺ်းၵႃႈ မိူဝ်ႈၽၵ်းတူပိုတ်ႇဢွၵ်ႇမႃး မၼ်းပေႃးဢမ်ႇၶႂ်ႈယုမ်ႇသၢႆတႃတူဝ်ၵဝ်ႇမၼ်းသေဢိတ်း။ တေးဝိတ်ႉဢမ်ႇႁူႉဝႃႈ မိတ်ႉသတႃႇပိၼ်ႇ လႆႈႁဵတ်းသင်လူင်းၵႂႃႇ။ ၵူၺ်းၵႃႈ ၶဝ်ၵေႃႈ တေဢမ်ႇတူၵ်းၵၢၼ်တူၵ်းငၢၼ်းသေဢမ်ႇၵႃး မေးၶဝ်ၵေႃႈ တေဢမ်ႇပႅတ်ႈမၼ်း။ သိုပ်ႇၵႂႃႇၼၼ်ႉ မိတ်ႉသတႃႇပိၼ်ႇ လူဝ်ႇလႆႈၶိုၼ်ႈၵႂႃႇလၢတ်ႈၼိူဝ်ၶဵင်ႇ။ ၵူၺ်းၵႃႈ ၶဝ်ၵေႃႈ ဢမ်ႇလႆႈတူဝ်ႈတၼ်းသင်ဝႆႉ။ ပိူဝ်ႈတႄႇၸႃႉ မၼ်းတႄႉၵူဝ်ၼႃႇ လၢတ်ႈသင်ၵႂႃႇၵေႃႈ မၼ်းဢမ်ႇႁူႉ။ ၵူၺ်းၵႃႈ သိုပ်ႇၼၼ်ႉမႃး ၶဝ်ၸင်ႇဝူၼ်ႉၶိုၼ်ႈမႃးလႆႈ။ ၼႂ်းသၢႆတႃၵူၼ်းၵူႈၵေႃႉ ၶဝ်ပဵၼ်ၽူႈလူင်ႉလႅၼ်ႇ ၵတ်ႉၶႅၼ်ႇ ၸိုဝ်ႈသဵင်လိုဝ်းလင်။ ဢမ်ႇဝႃႈၶဝ်တေလၢတ်ႈသင် ၵူႈၵေႃႉၵေႃႈ တေတူၵ်းမိုဝ်းပၼ်ၶဝ်။ မိူဝ်ႈဝူၼ်ႉလႆႈၸိူင်ႉၼႆၵေႃႈ ႁဵတ်းႁႂ်ႈၸႂ်မၼ်း ယဵၼ်မႃးၵမ်းလဵဝ်။ ၶဝ်တႄႇၸႃႉလၢတ်ႈလူၺ်ႈလွင်ႈမၼ်ႈၸႂ်။ ၶႃႈလႆႈယိၼ်းမႃးဝႃႈ ၸဝ်ႈသိုၵ်းလူင်ၸၢဝ်းဢမေႇရိၵႃႉၵေႃႉၼႆႉ ၵမ်းသဵင်ႈငိုၼ်း 50 လၢၼ်ႉတေႃႇလႃႇ တႄႇတေသိုဝ်ႉလႆႈၶႅပ်းႁၢင်ႈဢၼ်ၼႆႉ။ ၶဝ်ပဵၼ်ၵူၼ်းငိူဝ်ႈယူဝ်ႉ။ ၸႂ်ႈယဝ်ႉဝႃႈ မၼ်းဢမ်ႇၸႂ်ႈၵူၼ်းငိူဝ်ႈ။ မိူဝ်ႈတႄႇမၼ်း ၶႃႈၵေႃႈဢမ်ႇပွင်ႇၸႂ်ဝႃႈယွၼ်ႉသင်။ ၵူၺ်းၵႃႈ လၢႆဝၼ်းတီႈပူၼ်ႉမႃး မိူဝ်ႈလႆႈယူႇၸွမ်းတေးဝိတ်ႉ လိုၼ်းသုတ်းမႃး ၶႃႈၵေႃႈလႆႈပွင်ႇၸႂ်။ မုင်ႉႁေႃႁိူၼ်း ပဵၼ်လွင်ႈဢၼ်လမ်ႇလွင်ႈတီႈသုတ်းလိူဝ်ပိူၼ်ႈ ၼႂ်းၸၢတ်ႈပၢၼ်။ မႄႈယိင်းၼႂ်းၶႅပ်းႁၢင်ႈဢၼ်ၼႆႉ ဢၢပ်ႈတေပဵၼ်မႄႈၶီႈပွင်ႉၶီႈလႃႇ လႄႈ လုၵ်ႈၸၢႆးၶဝ် တီႈပဵၼ်ၸဝ်ႈပၢႆးမွၼ်း။ လိူဝ်သေယွမ်းယူႇၸွမ်းမႄႈမၼ်းယဝ်ႉ လိူဝ်သေၼၼ်ႉ ယင်းယိူၼ်ႉၸႂ်ၸၼ်ႁၢင်ႈမႄႈမၼ်းထႅင်ႈ ႁဵတ်းႁႂ်ႈမၼ်းၵၢႆပဵၼ်ၶႅပ်းႁၢင်ႈ တီႈမီးၸိုဝ်ႈသဵင်လိုဝ်းလင် ၶိုၵ်ႉၸၼ်ႉၵမ်ႇၽႃႇ။ ပဵၼ်လွင်ႈတီႈဢၼ်လီၶဝ်ႈၸႂ်တႄႉတႄႉ။ ၶႃႈဝူၼ်ႉဝႃႈ ၼႆႉပဵၼ်လွင်ႈတၢင်းဢၼ်လမ်ႇလွင်ႈ တီႈႁဵတ်းႁႂ်ႈၸဝ်ႈသိုၵ်းလူင်ႁဝ်း သိုဝ်ႉၶႅပ်းႁၢင်ႈဢၼ်ၼႆႉ။ လွင်ႈလၢတ်ႈပိုတ်ႇပၢင်ပွႆးၶွင် မိတ်ႉသတႃႇပိၼ်ႇ ႁဵတ်းႁႂ်ႈၸဝ်ႈသိုၵ်းလူင် ပဵင်းပေႃးၸႂ်တႄႉတႄႉ။ ပွၵ်ႈၼႆႉ လႆႈဝႃႈ လတ်းၶၢမ်ႈပူၼ်ႉၵႂႃႇလႆႈ ၶႅမ်ႉလႅပ်ႈလီတႄႉတႄႉ။ သိုပ်ႇသေၼၼ်ႉမႃး တေးဝိတ်ႉ ၸင်ႇဢွၼ်ဢဝ် မိတ်ႉသတႃႇပိၼ်ႇ ၵႂႃႇဢႅဝ်ႇတီႈၼိုင်ႈယဝ်ႉတီႈၼိုင်ႈ။ တီႈၵၢင်တၢင်း မီးၵူၼ်းၸၢႆးၶီႇသင်ႇၵေႇၵေႃႉၼိုင်ႈ ယုၵ်ႉၼိဝ်ႉၵၢင်သႂ်ႇ မိတ်ႉသတႃႇပိၼ်ႇ။ မိတ်ႉသတႃႇပိၼ်ႇ ၸင်ႇၶဝ်ႈၸႂ်ၽိတ်းဝႃႈ ၸၢဝ်းၶိူဝ်းဢမေႇရိၵႃႉ ယုၵ်ႉၼိဝ်ႉၵၢင်ၼႄၵၼ် ပိူဝ်ႈတႃႇၼႄလွင်ႈဢူၺ်းလီတေႃႇၵၼ်။ ယူႇမိူင်းလႂ် လူဝ်ႇႁဵတ်းၸွမ်းၾိင်ႈထုင်းမိူင်းၼၼ်ႉ။ ထူပ်းၺႃးၵူၼ်းၽႂ် ၽူႈလႂ်ၵေႃႈ ယုၵ်ႉၼိဝ်ႉၵၢင်ၼႄၵႂႃႇသဵင်ႈ ႁဵတ်းႁႂ်ႈၵူၼ်းလၢႆလၢႆၵေႃႉ ၸႂ်လမ် ၽိူဝ်ႇယူႇၸွမ်းၵၼ်။ မုင်ႉႁေႃႁိူၼ်းၶွင်တေးဝိတ်ႉၵေႃႈ ယွမ်းႁပ်ႉၼႂ်းတူဝ် မိတ်ႉသတႃႇပိၼ်ႇမႃး။ မိတ်ႉသတႃႇပိၼ်ႇၼႆႉၵေႃႈ ဢမ်ႇၵဵင်ႇၸႂ်။ မိူဝ်ႈတေဢွၵ်ႇႁိူၼ်းၵႂႃႇၼႆႉၵေႃႈ ဢမ်ႇလိုမ်းယုၵ်ႉၼိဝ်ႉၵၢင်ႁႂ်ႈၵူႈၵေႃႉ။ မိူဝ်ႈမွၼ်းမွၼ်းၵၼ်တီႈၶွင်ႁိူဝ်းမိၼ် တေးဝိတ်ႉၼႆႉၵေႃႈ ၶႂ်ႈၵွတ်ႇ မိတ်ႉသတႃႇပိၼ်ႇ။ ၵူၺ်းၵႃႈ မိတ်ႉသတႃႇပိၼ်ႇၼႆႉ မိုတ်ႈၸွမ်းလွင်ႈငဝ်ယဝ်ႉ ၸင်ႇၶုၺ်ႉႁၼ်ဝႃႈ ဢၢႆဝႆႉမိူဝ်ႈမီးၵူၼ်းမႃးၵွတ်ႇ။ မိတ်ႉသတႃႇပိၼ်ႇ ၵွင်လင်ယၢင်ႈဢွၵ်ႇၵႂႃႇ။ ၵႃႈမၼ်းၵေႃႈ ပွၵ်ႈၵႂႃႇႁႃတေးဝိတ်ႉၶိုၼ်း လႄႈ ၵွတ်ႇၶဝ်မိူၼ်ပဵၼ်လုၵ်ႈဢွၼ်ႇ။ ပွၵ်ႈၼႆႉ တေးဝိတ်ႉၼႆႉၵေႃႈ ၸင်ႇပဵၼ်ၵေႃႉတီႈမေႃဢၢႆၶိုၼ်း။ မိူဝ်ႈပွၵ်ႈထိုင်ၶိုၼ်း တီႈယူႇတၼ်းသဝ်း တီႈမိူင်းဢင်းၵိတ်ႉ မိတ်ႉသတႃႇပိၼ်ႇ လႆႈဢဝ်ၶႅပ်းႁၢင်ႈတီႈထၢႆႇဝႆႉ ၶႂၢႆႇယူႇတီႈႁူဝ်ၼွၼ်းမၼ်း ပေႃးတဵမ်ၵႂႃႇသဵင်ႈ။ မီးမီဢွၼ်ႇတူဝ်ၼိုင်ႈ တီႈဢၼ်ဢမ်ႇမေႃလၢတ်ႈၼၼ်ႉ ယွမ်းပဵၼ်ဢူၺ်းၵေႃႉၵၼ်တင်း မိတ်ႉသတႃႇပိၼ်ႇ လႆႈပိူင်ႈၵၼ်တီႈ မိူဝ်ႈၽွင်း မိတ်ႉသတႃႇပိၼ်ႇ လႆႈၵၢႆပဵၼ်ၵူၼ်းတီႈ ယႃႉလႅဝ်ၶႅပ်းႁၢင်ႈ တီႈမီးၵႃႈၶၼ်သုင်ထိုင် 50 လၢၼ်ႉတေႃႇလႃႇ။